မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 31 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ လၢႆဝၢၼ်ႈလၢႆမိူင်း ၶဝ်ႈၸွႆႈမိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈ။ ယွၼ်ႉပိူဝ်ႈသင်လႄႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ် မႃးၸွႆႈထႅမ် ၽေးသၽႃႇဝ ပွၵ်ႈၵမ်းၼႆႉၼႆႉၶႃႈၼေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၼႆႉၶႃႈ။ ၼႆႉၵေႃႈ တေယွၼ်းမႃးပၢႆးၼႆႉ ပွတ်းတွၼ်ႈတွၼ်ႈၼိုင်ႈ။ ပေႃးယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈ လႆႈႁၼ်ပီႈၼွင်ႉၶႃႈ တွင်ႈထၢမ်မႃး သင်ၸိူဝ်ႉၼင်ႇဝႃႈ ႁဝ်းၶႃႈ ဢမ်ႇၼႄၽၢင်ႁၢင်ႈလွင်ႈမွင်ၸႂ်သေ ႁဝ်းၵျေႃႇမူၼ်ႈသိူဝ်းယူႇၼၼ်ႉလူး ပိူၼ်ႈတေႁၼ်ထိုင်ၸိူင်ႉႁိုဝ်ၶႃႈ ၸွင်ႇမၼ်းၵဵဝ်ႇႁၢင်ႈၸွမ်းႁဝ်းၶႃႈလႄႈ ၸိူဝ်းၼႆႉၶႃႈၼေႃႈ။ ၵေႃႈတေမႃးဢုပ်ႇဢူဝ်း ယဝ်ႉၵေႃႈတေမႃးတွပ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ လႆႈတွင်ႈထၢမ်မႃးလႄႈ ၸိူဝ်းၼၼ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၼေႃႈ တၢင်းၾၢႆႇလုမ်းတၢင်ဢမေႇရိၵၢၼ်ႇ ဢၼ်မီးဝႆႉယူႇတီႈ ဝဵင်းလူင်တႃႈၵုင်ႈ မိူင်းႁူမ်ႈတုမ်မျၢၼ်ႇမႃႇၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇယဝ်ႉၼႆၼေႃႈ ဝႃႈတေၸွႆႈထႅမ် မိူင်းႁူမ်ႈတုမ်ၵႃႈႁိုဝ်ၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 3 ပီ 2025 ဢမေႇရိၵၢၼ်ႇ USA ပိုၼ်ၽၢဝ်ႇတေၸွႆႈထႅမ်ငိုၼ်းၽႅၼ်ႇလိၼ်ဝႆ တီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉ တႃႇငိုၼ်း 2 လၢၼ်ႉတေႃႇလႃႇဢမေႇရိၵၢၼ်ႇ တူၵ်းငိုၼ်းထႆးၵေႃႈ မွၵ်ႈယူႇ 68 လၢၼ်ႉဝၢတ်ႇ ၸိူဝ်းၼႆႉၼႆၶႃႈ။ ဢေႃႈ ပေႃးတူၵ်းငိုၼ်းမၢၼ်ႈၶႃႈလူး ငိုၼ်းၸၢတ်ႈၶႃႈလူး တေတူၵ်းၵႃႈႁိုဝ် ၽႂ်လႆႈႁူႉၵေႃႈ ၸွႆႈလၢတ်ႈပၼ်ၽွင်ႈၼႆၶႃႈ။ ၼႂ်းလိၵ်ႈၼၼ်ႉၶႃႈၼေႃႈ ၵေႃႈတႅမ်ႈဝႃႈ ၼင်ႇႁိုဝ်တေၸွႆႈထႅမ်လႆႈ ၽေးဢိင်သၼ်ႇ ၽေးၽႅၼ်ႇလိၼ်ဝႆ ဢၼ်ၵိူတ်ႇၶိုၼ်ႈပဵၼ် မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2025 ၼၼ်ႉသေလႄႈ ဢမေႇရိၵၢၼ်ႇတေၸွႆႈထႅမ် ၽၢၼ်ႇတၢင်းၸုမ်းၸွႆႈထႅမ်တူင်ႇဝူင်းၵူၼ်း ဢၼ်မီးဝႆႉယူႇတီႈ မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ။ ယဝ်ႉၵေႃႈ ႁႂ်ႈၸၢင်ႈၵပ်းသိုပ်ႇၵပ်းသၢၼ်သေၵေႃႈ ၸွႆႈထႅမ်ပၼ်ၵူၼ်းၸိူဝ်းဢၼ်လႆႈႁူပ်ႉထူပ်းၽေးၽႅၼ်ႇလိၼ်ဝႆ ဢိင်သၼ်ႇၸိူဝ်းၼႆႉ တႃႇသၢင်ႈငိုၼ်း 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈ။ လိူဝ်သေၼၼ်ႉၵေႃႈ ၸုမ်းၸွႆႈထႅမ် USAID ၼႆႉၵေႃႈ လႆႈသူင်ႇၵူၼ်းၸဝ်ႈၼႃႈတီႈ ၶဝ်ႈထတ်းတူၺ်းၶႃႈၼေႃႈ ပိုၼ်ႉတီႈဢၼ်ၵူၼ်းမိူင်းလူဝ်ႇတၢင်းၸွႆႈ ဢၼ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇဝႆႉ ဢမ်ႇဝႃႈတေပဵၼ်တီႈယူႇတၼ်းသဝ်း တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း လႄႈၸိူဝ်းၼႆႉၶႃႈ။ ဢမေႇရိၵၢၼ်ႇ တေၸုၵ်းၸွမ်းၵူၼ်းမိူင်းႁူမ်ႈတုမ် ဢၼ်မိူၼ်ၼင်ႇဝႃႈ တႃႇတေႁဵတ်းသၢင်ႈႁႂ်ႈၶိုၼ်းလီ ဝၢႆးလင်သေ လွင်ႈလူႉသုမ်းလူင် ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆၼႆၶႃႈ။ ၼႂ်းၶၢဝ်းယၢမ်းဢၼ်ယၢပ်ႇၽိုတ်ႇၼႆႉၼႆၶႃႈၼေႃႈ ၵေႃႈမွင်ၸႂ်ၸွမ်းလွင်ႈလူႉသုမ်း သၢႆၸႂ် လႄႈ ၶူဝ်းၶွင် တင်းသဵင်ႈယူႇၼႆၶႃႈ။ ဢၼ်ၼႆႉၵေႃႈပဵၼ်ၼႂ်းလိၵ်ႈၶွင်ဢမေႇရိၵၢၼ်ႇ လႆႈတႅမ်ႈတၢင်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ဢၼ်မႃးႁွတ်ႈထိုင်တီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ မီးလၢႆလၢႆမိူင်းၶႃႈၼေႃႈ ဢမ်ႇဝႃႈတေပဵၼ် ၶႄႇ ရတ်ႉသျႃး ထၢႆႇဝၢၼ်ႇ ႁွင်ႇၵွင်ႇ မႃႇလေးသျႃး ထႆး ၼေႃႈ ယဝ်ႉၵေႃႈမီးမိူင်းလၢႆထႅင်ႈၼေႃႈ ၼႆႉၵေႃႈလူင်ပွင်ၸိုင်ႈၶႃႈၼႃႇ။ ဢေႃႈ ဢိၼ်းတီးယႃးၵေႃႈမႃးယဝ်ႉၶႃႈ။ လူင်ပွင်ၸိုင်ႈၼႆႉၵေႃႈ လႆႈသူင်ႇၸဝ်ႈၼႃႈတီႈ ၾၢႆႇၸွႆႈထႅမ်ၽေးၼႆႉၶႃႈ ၵေႃႈၶဝ်ႈမႃးၸွႆႈ တင်းၼမ်တင်းလၢႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼေႃႈ ပီႈၼွင်ႉၶႃႈ မၢင်ၵေႃႉၵေႃႈမီးၵႂၢမ်းထၢမ်ၼေႃႈဝႃႈ ႁဵတ်းသင်လႄႈပိူၼ်ႈမႃးၸွႆႈၼေႃႈ လႄႈၸိူင်ႉၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ လီယွင်ႈဢၢမ်းၼမ်ႉၸႂ်ပိူၼ်ႈတႄႉၼေႃႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၽေးသၽႃႇဝဢၼ်ဝႃႈၼႆႉၶႃႈၼေႃႈ ဢမ်ႇဝႃႈတေပဵၼ်ၽေးၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ဝႃႈၽႅၼ်ႇလိၼ်ဝႆ ဝႃႈ သူႇၼႃႇမီႇ ဝႃႈၽေးၾႆး ဝႃႈသင်ဝႃႈၸိူင်ႉၼႆၼႆၶႃႈ မၼ်းပဵၼ်လွင်ႈတီႈၵူၼ်းႁဝ်းၶႃႈ ဢမ်ႇလၢမ်းၶၢတ်ႈ ဢမ်ႇလၢမ်းၶၢတ်ႈလႆႈႁႄလႄႈ မၼ်းၵိူတ်ႇၶိုၼ်ႈပဵၼ်မႃးၼႆၶႃႈ။ ဢမ်ႇမီးၽႂ်လႂ်တီႈၺႃးၽေးသၽႃႇဝလူင်ၼႆႉယဝ်ႉ တေဢမ်ႇပဵၼ်သင်ၼၼ်ႉၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ၽေးသၽႃႇဝၼႆႉ ၽတ်ႉၶဝ်ႈၼႆတႄႉၵေႃႈ ၼႄႉၼွၼ်းဝႃႈ မၼ်းတိုၼ်းတိုၵ်ႉၶိုၵ်ႉသၢႆၸႂ်လႄႈ တီႈယူႇတၼ်းသဝ်း ၶူဝ်းၶွင်ႁိူၼ်းယေးလႄႈ ၸိူဝ်းၼႆႉၶႃႈ။ ၶေႃႈထီႉသွင်ၼႆႉၵေႃႈ မၼ်းပဵၼ်လွင်ႈတီႈတုမ်ႉတိူဝ်ႉပၢႆးၸႂ်ၵူၼ်းမိူင်းတႄႉတႄႉ ၵူၼ်းတီႈဢၼ်လႆႈၶၢမ်ႇၸၢၵ်ႇ ၵူၼ်းတီႈဢၼ်ၺႃးၽေးၼၼ်ႉ ႁဵတ်းၼႆဢေႃႈ။ ၶေႃႈထီႉသၢမ်ၼႆႉၵေႃႈ မၼ်းႁဵတ်းႁႂ်ႈတိူဝ်ႉၶိုၵ်ႉပၢႆးၸႂ်ၵူၼ်းတီႈဢၼ်ၺႃးၽေးၼၼ်ႉ ႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ ၵူၼ်းတီႈဢၼ်ၺႃးၽေး မီးဝႆႉယူႇတႂ်ႈႁိူၼ်းတိုၵ်းမၢၵ်ႇဢူတ်ႇ ဝႃႈသင်ဝႃႈၸိူဝ်းၼႆႉ ပေႃးဝႃႈဢမ်ႇလႆႈႁပ်ႉလွင်ႈၸွႆႈထႅမ် ၸွမ်းၼင်ႇၶၢဝ်းယၢမ်းဢၼ်မီးဝႆႉၼၼ်ႉ ႁဵတ်းၼႆၶႃႈၼေႃႈ။ လၢႆၸူဝ်ႈမူင်း ဢမ်ႇႁူႉၶႃႈၼႃႇၶႃႈ။ မၼ်းတေမီးၶၢဝ်းယၢမ်းမၼ်းၶႃႈ ၵွပ်ႈၼၼ်လႄႈ ပိူၼ်ႈလႆႈႁိပ်ႈၼႅတ်ႈၸွႆႈ ပေႃးဝႃႈဢမ်ႇလႆႈ ပေႃးဝႃႈၸွႆႈဢမ်ႇတၼ်းၶၢဝ်းယၢမ်းၼႆၵေႃႈ မၼ်းတေႁဵတ်းႁႂ်ႈၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉ တိူဝ်ႉၶိုၵ်ႉႁႅင်းၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ ၵၢၼ်ၸွႆႈထႅမ်ၵၼ် ဢၼ်ဝႃႈၼႆႉ မၼ်းပဵၼ်လွင်ႈတီႈလီ မၼ်းၼႄႁႂ်ႈႁၼ်ဝႃႈ ၵူၼ်းႁဝ်းၶႃႈၼႆႉ တူၺ်းႁၼ်ထိုင်ၵူၼ်း ၵူၼ်းတေႃႇၵူၼ်း ၵူၼ်းၼင်ႇၵၼ် ပဵၼ်ၵူၼ်းႁူမ်ႈယူႇၼႂ်းလူၵ်ႈလုမ်ႈၾႃႉလဵဝ်ၵၼ်ၼႆႁေလႄႈ ၵေႃႈၸွႆႈထႅမ်ၵၼ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢၼ်ၼေႃႈ လႆႈၵႂႃႇၸွႆႈၵႂႃႇထႅမ်ပိူၼ်ႈၼႆႉၼႆ မၼ်းၵေႃႈပဵၼ်ၵူၼ်းတီႈဢၼ် တေလႆႈဝႃႈၸိူင်ႉႁိုဝ် မၼ်းႁဵတ်းႁႂ်ႈ သရေႇၼႃႈတႃ ၸိူဝ်ႉၶိူဝ်းဝၢၼ်ႈမိူင်းၶဝ်ၵေႃႈ မၼ်းတိူဝ်းလီမႃး ၸိူင်ႉၼႆၼၼ်ႉၶႃႈၼႃႇ။ မိူၼ်ၼင်ႇဝႃႈ မိူင်းၼႆႉမႃးၸွႆႈ မိူင်းၼႆႉမႃးၸွႆႈၼႆၵေႃႈ မၼ်းၵေႃႈႁဵတ်းႁႂ်ႈ သရေႇၼႃႈတႃ မိူင်းၶဝ်ၼၼ်ႉလီ။ ပေႃးယဝ်ႉၵေႃႈ ၵိုၵ်းပိုၼ်းၶဝ်ၶႃႈၼေႃႈ ဝႃႈ မိူဝ်ႈပဵၼ်ၽေးမိူဝ်ႈၼၼ်ႉမိူဝ်ႈၼၼ်ႉၼႆႉ ႁဝ်းလႆႈၵႂႃႇၸွႆႈ လႆႈၵႂႃႇၸွႆႈတီႈၼၼ်ႈ လႆႈၵႂႃႇၸွႆႈဝဵင်းၼၼ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၼင်ႇမိူင်းယႂ်ႇမိူင်းလူင် မိူင်းမႁႃႇဢမ်းၼၢတ်ႈၶဝ်လႄႈ ၸိူဝ်းၼႆႉၼႆႉ ပိူၼ်ႈၵေႃႈၶႅင်ႇၵၼ်ၶႃႈၼႃႇ ဝႃႈ လႆႈၸွႆႈၽႂ်ၽွင်ႈ လႆႈၸွႆႈၼမ်ၵႃႈႁိုဝ် လႆႈၸွႆႈၸိူင်ႉႁိုဝ်ၼႆ ပိူၼ်ႈၶႅင်ႇၵၼ် ၸွႆႈၵူၼ်းၶႃႈၼေႃႈ ႁဵတ်းတၢင်းလီဝႃႈ ပူၵ်းပွင်လွင်ႈၶိုၼ်ႈယႂ်ႇမႂ်ႇသုင်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပေႃးတွၼ်ႈတွၼ်ႈၼိုင်ႈတီႈၶႃႈ ႁၼ်မႅၼ်ႈဢၢၼ်ႇမႅၼ်ႈႁေၵေႃႈ ဢဝ်မႃးၶႆႈၼႄပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၼၼ်ႉၶႃႈ။ ၵမ်းၼႆႉသမ်ႉ လၢႆလၢႆၵေႃႉၶႃႈၼေႃႈ ၵေႃႈမီးၵႂၢမ်းထၢမ်ၶႃႈၼေႃႈ ဝႃႈ ၽေးသၽႃႇဝလူင်ပွၵ်ႈၵမ်းၼႆႉၼႆႉ ၸွင်ႇမၼ်းသမ်ႉၵဵဝ်ႇၸွမ်းႁဝ်းၼႆၶႃႈၼႃႇ။ ၵေႃႈၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၵႂႃႇၶႃႈၼေႃႈ ၽေးသၽႃႇဝပွၵ်ႈၵမ်းၼႆႉၼႆႉ မၼ်းပဵၼ်ၽေးယႂ်ႇၶႃႈၼေႃႈ ပဵၼ်ၽေးၽႅၼ်ႇလိၼ်ဝႆယႂ်ႇ ပွၵ်ႈၵမ်းယႂ်ႇ ၼႂ်းႁွပ်ႈ 100 ပီၼႆႉၶႃႈၼေႃႈ။ ၸွမ်းၼင်ႇၶၢဝ်ႇလၢႆႁွင်ႈၵၢၼ် ပိူၼ်ႈၵေႃႈလႆႈပိုၼ်ၽႄႈဢွၵ်ႇမႃးၶႃႈ။ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ ဝႃႈတေပဵၼ်တိူင်းဝဵင်းလိူဝ်ႇ မၼ်းတလေး တိူင်းၸႄႈၵႅင်းၶႃႈ ၼေႇပျီႇတေႃႇဝႃႈ မၵူၺ်း ပၵ်ႇၵိူဝ်ဝႃႈ သင်ဝႃႈၸိူဝ်းၼႆႉ ပႃးၸဵမ်မိူင်းတႆးၶႃႈၼေႃႈ။ မိူင်းတႆးၵေႃႈ တိူဝ်ႉၶိုၵ်ႉၼမ်ၶႃႈၼႃႇ မိူၼ်ၼင်ႇတၢင်း ၼႂ်းၸႄႈတွၼ်ႈတူၼ်ႈတီးၶႃႈၼေႃႈ တၢင်းပွတ်းတွၼ်ႈ ၼွင်ႁၢႆးယႃႈ ဢွင်ႇပၢၼ်းလႄႈ ၸိူဝ်းၼႆႉၼႆႉ တီႈၼွင်ႁၢႆးယႃႈၵေႃႈ တိူဝ်ႉၶိုၵ်ႉၼမ်တႄႉ ႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၽေးပွၵ်ႈၵမ်းၼႆႉၼႆႉ မၼ်းၸႂ်ႈဝႃႈ ၽႂ်ၵေႃႈၽႂ် ၶိူဝ်းလႂ် ၸိူင်ႉၼၼ်ၵူၺ်း တီႈဢၼ်ၺႃးၶႃႈ။ မၼ်းဢၼ်ၺႃးၼႆႉ မၼ်းၼမ်ၶႃႈၼေႃႈ။ ဢမ်ႇဝႃႈတေပဵၼ်ပီႈၼွင်ႉမၢၼ်ႈ ပီႈၼွင်ႉတႆး ပီႈၼွင်ႉတၢင်ႇၸၢဝ်းၶိူဝ်း ႁၼ်ၸိူင်ႉၼႆ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈမၼ်းၼႆၵေႃႈ ႁၼ်ထိုင်ဝႃႈ မၼ်းမီးၼႆၶႃႈ။ ဢေႃႈ မၼ်းပဵၼ်ၽေးပွၵ်ႈၵမ်းယႂ်ႇၼႆၶႃႈ။ ၵွပ်ႈၼၼ်လႄႈ ၵၢၼ်တီႈၼႄၾၢင်ႁၢင်ႈၼႃႇ ၸႂ်ဢမ်ႇလီၸွမ်းႁႃႉ လွင်ႈၸွႆႈထႅမ်ဢၼ်ဝႃႈၼႆႉတႄႉၵေႃႈ ႁၼ်ထိုင်ဝႃႈပဵၼ်လွင်ႈလမ်ႇလွင်ႈ လႄႈ လွင်ႈယႂ်ႇဢၼ်လီႁဵတ်းႁဵတ်းၼႆ။ ဢၼ်ၼႆႉၵေႃႈ လႆႈႁၼ်ၽူႈႁူႉၶဝ် ပိူၼ်ႈၵေႃႈလႆႈဢွၵ်ႇမႃးလၢတ်ႈပၢႆးၼႄ ၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉသမ်ႉမီးၵႂၢမ်းထၢမ်ထႅင်ႈဢၼ်ၼိုင်ႈၶႃႈၼေႃႈ။ လၢႆလၢႆၵေႃႉၵေႃႈတွင်ႈထၢမ်မႃး သင်ၸိူင်ႉၼင်ႇဝႃႈ ပဵၼ်ငဝ်းလၢႆးၸိူင်ႉၼႆယူႇႁေလႄႈ ပေႃးဝႃႈႁဝ်းၶႃႈသမ်ႉ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းယူႇ ပေႃးဝႃႈၼႆ ၸွင်ႇပိူၼ်ႈတေဝႃႈသင်ႁဝ်းႁႃႉၼႆ မၢင်ၵေႃႉၵေႃႈတေဝႃႈၼေႃႈ။ ဢၼ်ၼႆႉတႄႉၵေႃႈ ပေႃးထၢမ်ဝႃႈ ၸွင်ႇပိူၼ်ႈတေဝႃႈႁႃႉၼႆၼၼ်ႉတႄႉ ႁဝ်းၵေႃႈဢမ်ႇႁူႉၶႃႈၼေႃႈ ပိူၼ်ႈဝႃႈႁႃႉဢမ်ႇဝႃႈၼၼ်ႉၼႃႇၼႆ။ ၵူၺ်းၵႃႈဝႃႈ ႁဝ်းသမ်ႉ ၼႂ်းၸႂ်ႁဝ်းသမ်ႉပဵၼ်ႁိုဝ်ၶႃႈၼေႃႈ ႁဝ်းသမ်ႉဝူၼ်ႉၸိူင်ႉႁိုဝ်ၼႆ ဢၼ်ၼႆႉတႄႉၵေႃႈ မၼ်းယူႇတီႈပၢႆးဝူၼ်ႉၼႂ်းၸႂ်ၽႂ်ၽႂ်မၼ်းမၼ်းၵူၺ်းၼႆၶႃႈၼေႃႈ။ မၼ်းဢဝ်ၸႂ်ႁူႉဝႃႈ ၸႂ်ဝႃႈ ၵႂၢမ်းတႆးႁဝ်းဝႃႈ ဢဝ်ၸႂ်ႁူႉဝႃႈ ၽႂ်လႂ်ၵေႃႈ ဢမ်ႇတဵၵ်းတဵင်ၼၼ်ႉၶႃႈၼႃႇၼႆ။ ၵူၺ်းၵႃႈဝႃႈ မၼ်းၼႄၾၢင်ႁၢင်ႈဝႃႈ ဢၼ်ႁဝ်းႁဵတ်းယူႇၼႆႉ မၼ်းၶႂ်ႈသိုဝ်ႇထိုင်ၸိူင်ႉႁိုဝ် ၸိူင်ႉႁိုဝ် ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈလဵဝ် ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၶႃႈၼေႃႈ လၢႆတီႈလၢႆတၢင်းၼႆႉ ပိူၼ်ႈၵေႃႈဢွၼ် မွင်ႈၸႂ်ၸွမ်းၶႃႈၼေႃႈ ပႃးၸဵမ်ၵူၼ်းၼွၵ်ႈမိူင်းၼႆႉ ၸိူဝ်းၼႆႉၶဝ်ၵေႃႈယင်းဝႃႈ ယွၼ်းသူးပၼ် ႁႂ်ႈၵူၼ်းမိူင်းႁူမ်ႈတုမ်ၸိူဝ်းၺႃးၽေးၼၼ်ႉ ႁႂ်ႈလႆႈလွတ်ႈၽေးသေၵမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈသမ်ႉပဵၼ်ၵူၼ်းတီႈၼႂ်းမိူင်းႁေလႄႈ ႁဝ်းသမ်ႉဢမ်ႇမီးလွင်ႈတိုၵ်ႉၶိုၵ်ႉၸႂ်ႁဝ်းသင်သေဢိတ်းႁႃႉၼႆၼၼ်ႉတႄႉၵေႃႈ မၼ်းၵေႃႈသမ်ႉတေမီးၵႂၢမ်းထၢမ်မၼ်းၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ႁဝ်းတေဝူၼ်ႉၸိူင်ႉႁိုဝ်တႄႉၵေႃႈ မၼ်းၵေႃႈယူႇတီႈသုၼ်ႇၶွင်ႁဝ်းၵူၺ်း မၼ်းယူႇတီႈၸဝ်ႈၵဝ်ႇႁူႉၼၼ်ႉၼႃႇၼေႃႈ။ ႁူႉႁင်းၵူၺ်းၼႆႉ မၼ်းလီလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ် ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၽွင်ႈၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။